မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 4 ပီၵႃႈလႆႈ 2020 ၶႃႈ၊ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းဢင်းၵၢၼ်းၼႆႉၼေႃႈ ၶၢဝ်းယၢမ်း 9 မူင်း 40 ၼႃးထီးၶႃႈ။ မႃးၺႃးၵၼ် တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပွၵ်ႈတႆးတိုၼ်ႇၼႆႉၼေႃႈ ဢဝ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ ၶႃႈမႃးထွမ်ႇတူၺ်း ၶၢဝ်ႇ ၵူၼ်းဢၼ်တိတ်းၸပ်းယွၵ်ႇၵႂႃႇ တၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႂ်းၵမ်ႇၽႃႇလူင်ၼႆႉ ဝၼ်းမိူဝ်ႈၼႆႉၼႆႉၼေႃႈ မီးယူႇ 3,073,603 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 211,768 ၵေႃႉၶႃႈ။ မိူင်းထီႉၼိုင်ႈၼႆႉၼေႃႈ မီးၵူၼ်းတိတ်းၸပ်းယွၵ်ႇၵႂႃႇ တၢင်းပဵၼ်ၶူဝ်ႇဝိတ်ႉ 2019 ၼမ်လိူဝ်သေပိူၼ်ႈၵေႃႈ ပဵၼ်ၼႂ်းမိူင်းဢမေႇရိၵၢၼ်ႇၼႆႉၼေႃႈ 1,010,507 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 56,803 ၵေႃႉၶႃႈ။ မိူင်းထီႉသွင် ပဵၼ်ၼႂ်းမိူင်းသပဵၼ်းၼႆႉၼေႃႈ မီးၵူၼ်းတိတ်းၸပ်းယွၵ်ႇၵႂႃႇ တၢင်းပဵၼ်ယူႇတီႈ 229,422 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇ 23,521 ၵေႃႉၶႃႈ။ မိူင်းထီႉသၢမ် ပဵၼ်ၼႂ်းမိူင်းဢီႇတလီႇၼႆႉၼေႃႈ မီးၵူၼ်းတိတ်းၸပ်းယွၵ်ႇၵႂႃႇ တၢင်းပဵၼ်ယူႇတီႈ 199,414 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇ 26,977 ၵေႃႉၼႆႉၼေႃႈ။ ဢေႃႈၶႃႈ ယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ 2019 ၼႆႉၼႆႉ ဢမ်ႇပႆႇလူတ်းယွမ်းလႄႈ ဢမ်ႇပႆႇႁၢႆၵႂႃႇတၢင်းလႂ်ၼႆႉၼေႃႈ တိုၵ်ႉႁၢဝ်ႈႁႅင်း ႁဵတ်းႁႂ်ႈပီႈၼွင်ႉၸၢဝ်းလုၵ်ႈၶဝ် တိုၵ်ႉလႆႈၵူဝ်လႆႈႁႄယူႇ ဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၵေႃႈမီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ 2019 ယူႇတီႈ 3 လၢၼ်ႉပၢႆၼႆႉၼေႃႈ မီးၵူၼ်းလႆႈလူႉႁၢႆတၢႆၵႂႃႇ 200,000 ပၢႆၶႃႈ။ ဢၼ်ၼႆႉၵေႃႈ တိုၵ်ႉလႆႈၵူဝ်ယူႇၼႆႉၼေႃႈ ဢမ်ႇပႆႇႁၢႆၵႂႃႇတၢင်းလႂ်ၼႆႉၼေႃႈ တၢင်းပဵၼ်ယေႃးၵႃႇၶူဝ်ႇဝိတ်ႉ 2019 ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ၼႂ်းမိူင်းႁူမ်ႈတုမ်လႄႈ မိူင်းသၼ်လွႆၸိုင်ႈတႆးၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈမီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇတီႈ 146 ၵေႃႉ ႁၢႆလီၶိုၼ်း 16 ၵေႃႉ မီးၵူၼ်းလႆႈလူႉတၢႆၵႂႃႇ ႁႃႈၵေႃႉၼႆႉၼေႃႈ ၼႂ်းမိူင်းႁူမ်ႈတုမ်လႄႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ၼႂ်းမိူင်းၸိုင်ႈထႆးၼႆႉၼေႃႈ မိူင်းၸိုင်ႈထႆး ဝၼ်းမိူဝ်ႈၼႆႉၵေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇတီႈ 2,938 ၵေႃႉ ႁၢႆလီၶိုၼ်း 2,651 ၵေႃႉ မီးၵူၼ်းလႆႈလူႉတၢႆၵႂႃႇ 54 ၵေႃႉယဝ်ႉၼႆႉၼေႃႈ။ ဝၼ်းမိူဝ်ႈၼႆႉ မိူင်းၸိုင်ႈထႆး မီးၵူၼ်းလႆႈလူႉႁၢႆတၢႆၵႂႃႇ 54 ၵေႃႉ ႁၢႆလီၶိုၼ်း 2,652 ၵေႃႉ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇ 2,938 ၵေႃႉၼႆႉၼေႃႈ။ မိူင်းႁူမ်ႈတုမ်လႄႈ မိူင်းသၼ်လွႆၸိုင်ႈတႆးၶႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ 2019 ယူႇတီႈ 146 ၵေႃႉ ႁၢႆလီၶိုၼ်း 16 ၵေႃႉလႄႈ မီးၵူၼ်းလႆႈလူႉႁၢႆတၢႆၵႂႃႇ ႁႃႈၵေႃႉၶႃႈ။ မိူင်းမၢၼ်ႈ တၢႆႁႃႈၵေႃႉၼႆႉၼေႃႈ။ မိူင်းထႆး တၢႆယူႇတီႈ 54 ၵေႃႉၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝႆႉသတိ ႁင်းၽႂ်ႁင်းမၼ်းၼႆႉၼေႃႈၶႃႈ ယႃႇဝႆႉမဝ်မၢင်ၼႆႉၼေႃႈ။ ၵွပ်ႈဝႃႈ ဢမ်ႇဝႃႈတေပဵၼ်ပီႈၼွင်ႉတႆး ဢမ်ႇဝႃႈတေပဵၼ်ပီႈၼွင်ႉထႆး ဢမ်ႇဝႃႈတေပဵၼ်ပီႈၼွင်ႉၶႄႇ ဢမ်ႇဝႃႈတေပဵၼ်ပီႈၼွင်ႉၸၢဝ်းၶိူဝ်းလႂ်ၼႆႉၵေႃႈ လူဝ်ႇလႆႈသတိ ႁင်းၽႂ်ႁင်းမၼ်း။ ယေႃးၵႃႇၼႆႉ ဢမ်ႇဝႃႈတႆး ဢမ်ႇဝႃႈထႆး ဢမ်ႇဝႃႈၶႄႇၼႆႉၼေႃႈ ဢမ်ႇဝႃႈၸၢဝ်းၶိူဝ်းလႂ်ၼႆႉၵေႃႈ ၸၢင်ႈတိတ်းၸပ်းၵႂႃႇလႆႈၶႃႈ။ သင်ဝႃႈႁဝ်းၶႃႈ ဢမ်ႇဝႆႉသတိၼႆႉၼေႃႈ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈၵေႃႈ ယႃႇပေလူင်လိုမ်းၼႆႉၼေႃႈ ဝႃႈယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ ၶူဝ်ႇဝိတ်ႉ 2019 ၼႆႉၵေႃႈ တိုၵ်ႉမီးဝႆႉယူႇၼႆႉၼေႃႈ ႁဝ်းၶႃႈ ၵႂႃႇလႂ်မႃးလႂ်ၼႆႉၵေႃႈ သမ်ႉပႃး ပူၵ်းသူပ်းပူၵ်းပၢၵ်ႇၵၼ်ဝႆႉ ႁင်းၽႂ်ႁင်းမၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ မိူင်းႁူမ်ႈတုမ်ၼႃႈ ႁၢင်ႈႁႅၼ်းႁိူဝ်းမိၼ် တႃႇတေႁပ်ႉဢဝ်ၵူၼ်းမိူင်း ပွၵ်ႈၶိုၼ်းႁိူၼ်းၼႆႉၼေႃႈ။ ႁွင်ႈၵၢၼ်ပိုၼ်ၽၢဝ်ႇ တိတ်းတေႃႇၼွၵ်ႈမိူင်း မိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉဝႃႈ ႁၢင်ႈႁႅၼ်းႁိူဝ်းမိၼ် တႃႇတေၵႂႃႇႁပ်ႉၵူၼ်းမိူင်း မိူင်းႁူမ်ႈတုမ်ၼႆႉ ဢၼ်မီးဝႆႉတီႈမိူင်းၵူဝ်းရီးယႃးၸၢၼ်းၼႆႉၼေႃႈ၊ မိူင်းသိင်ႇၵပူဝ်ႇ၊ မိူင်းၵျႃႇပၢၼ်ႇ၊ မိူင်းဢိၼ်းတီးယႃးၼႆႉၼေႃႈ လႄႈ မိူင်းထႆး ၸိူဝ်းဢၼ် ၶမ်ၵိုတ်းဝႆႉ ႁူဝ်ပၢၵ်ႇၼၼ်ႉၼႃႇ ပွၵ်ႈၶိုၼ်းၼႆယဝ်ႉ။ ၽူႈမီးပုၼ်ႈၽွၼ်းၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ယူႇတီႈၽၢႆႇၸဝ်ႈၼႃႈတီႈ မိူင်းဢိၼ်းတီးယႃး၊ မိူင်းထႆး လႄႈ မိူင်းသိင်ႇၵပူဝ်ႇ လႆႈႁၢင်ႈႁႅၼ်းပိုၼ်ႉတီႈဝႆႉ တီႈတႃႈႁိူဝ်းမိၼ်ၼႃႇ ၸိုင်ႈမိူင်းၽႂ်မၼ်းၼႃႇ ပုၼ်ႈတႃႇၵူၼ်းမိူင်းႁူမ်ႈတုမ် ၸိူဝ်းဢၼ်တေပွၵ်ႈၶိုၼ်းၼၼ်ႉဝႆႉယဝ်ႉ ဝႃႈၼႆ။ ဢွၼ်တၢင်းသုတ်းတႄႉ တေႁပ်ႉၵူၼ်းဢႃႇယုယႂ်ႇ ၵူၼ်းပၢႆးယူႇလီဢမ်ႇပေႃးၶႅမ်ႉ လႄႈ ၵူၼ်းၸိူဝ်းဢၼ်ဢႃႇယု ဝီႇသႃႇမူတ်း ၸိူဝ်းၼႆႉၵွၼ်ႇ။ ပိူင်လူင်မၼ်းတႄႉ ပဵၼ်ၵူၼ်းၸိူဝ်းဢၼ် ၸမ်ပဵၼ်လွင်ႈယႂ်ႇ ဢမ်ႇၸၢင်ႈႁဵတ်းထိုဝ် တႃႇသိုပ်ႇယူႇတီႈမိူင်းပိူၼ်ႈၸိူဝ်းၼၼ်ႉသေ တႃႇတေၵႂႃႇႁပ်ႉၼၼ်ႉၵေႃႈ လႆႈႁၢင်ႈႁႅၼ်း သၢႆၵၢၼ်မိၼ်ဝႆႉယဝ်ႉ ဝႃႈၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ လၢႆးႁၢင်ႈႁႅၼ်းႁိူဝ်းမိၼ်ပၼ်ၼႆႉသေတႃႉၵေႃႈ ၵူၼ်းၸိူဝ်းဢၼ်တေပွၵ်ႈမႃးၼၼ်ႉ တေလႆႈသိုဝ်ႉဝႂ်ႁိူဝ်းမိၼ်ႁင်းၵူၺ်း တေႁပ်ႉသူင်ႇပၼ်ၵႂႃႇ လိူၼ်ၼႃႈၼႆႉယဝ်ႉ ဝႃႈၼႆ။ ၵူၺ်းၵႃႈ ပုၼ်ႈတႃႇၵူၼ်းမိူင်းႁူမ်ႈတုမ် ဢၼ်မီးတီႈမိူင်းၵျႃႇပၢၼ်ႇ မွၵ်ႈ 168 ၵေႃႉ ၸိူဝ်းဢၼ်ႁၢင်ႈႁႅၼ်းတေပွၵ်ႈမႃးၸိူဝ်းၼၼ်ႉ တေလႆႈမႃးၸွမ်းသၢႆၵၢၼ်မိၼ် ၼႂ်းလိူၼ်ၼႃႈၼႆႉယဝ်ႉ ဝႃႈၼႆ။ ယူႇတီႈၽွင်းတၢင်မိူင်းႁူမ်ႈတုမ် ဢၼ်မီးတီႈဝဵင်းလူင် မိူင်းၵူဝ်းရီးယႃးၸၢၼ်းၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႃႈ တီႈမိူင်းၵူဝ်းရီးယႃးၸၢၼ်း မီးၵူၼ်းမိူင်းႁူမ်ႈတုမ် ယူႇတီႈ 350 ၵေႃႉ ႁူမ်ႈပႃးတင်းၵူၼ်းႁဵတ်းၵၢၼ် လုၵ်ႈႁဵၼ်း ၵူၼ်းႁဵတ်းၵၢၼ် ၼမ်ႉပၢင်ႇလၢႆႇ ၸိူဝ်းၼႆႉ တၢင်ႇလိၵ်ႈမႃးတီႈလုမ်းၽွင်းတၢင်ဝႃႈ ဢွၼ်ၵၼ်ၶႂ်ႈပွၵ်ႈၶိုၼ်း မိူင်းႁူမ်ႈတုမ်ၼႆလႄႈ ၸင်ႇလႆႈႁၢင်ႈႁႅၼ်းႁိူဝ်းမိၼ်ပၼ်သေ ပေႃးထိုင်မႃးဝၼ်းထီႉ 30 လိူၼ်ထူၼ်ႈ 4 2020 ၼႆႉ ၵူၼ်းမိူင်းႁူမ်ႈတုမ် ဢၼ်မီးတီႈမိူင်းၵူဝ်းရီးယႃးၸၢၼ်း 97 ၵေႃႉ တေလႆႈပွၵ်ႈမိူဝ်းပဵၼ်ၸုမ်းဢွၼ်တၢင်းသုတ်းၼႆယဝ်ႉ။ ၽူႈၶၢၼ်ပၢၵ်ႇ ႁွင်ႈၵၢၼ်တိတ်းတေႃႇၼွၵ်ႈမိူင်း မိူင်းႁူမ်ႈတုမ် လၢတ်ႈဝႃႈ မီးၽႅၼ်ၵၢၼ်တႃႇတေႁပ်ႉၵူၼ်းမိူင်း ၸိူဝ်းဢၼ်ၵိုတ်းဝႆႉယူႇတီႈ မိူင်းၽိလိပ်ႉပိၼ်း၊ မိူင်းမလေးသျႃး လႄႈ ၵုၼ်ယူးရူပ်ႉ ၸိူဝ်းၼၼ်ႉပႃးယူႇ။ ၵူၺ်းၵႃႈ တိုၵ်ႉယူႇၼႂ်းၶၵ်ႉတွၼ်ႈဢုပ်ႇၵၼ်ဝႆႉၵူၺ်းၼႆယဝ်ႉ။ လိူဝ်သေၼၼ်ႉ လႆႈႁၢင်ႈႁႅၼ်းတီႈယူႇ ဢွင်ႈတီႈၵဵပ်းတူဝ် ပုၼ်ႈတႃႇ ၸိူဝ်းဢၼ်တေႁပ်ႉပွၵ်ႈမႃးၼၼ်ႉသေ တေလႆႈၵဵပ်းတူဝ် ၶၢဝ်းတၢင်း 21 ဝၼ်း တီႈတႃႈႁိူဝ်းမိၼ် ဝဵင်းတႃႈၵုင်ႈယဝ်ႉ ၸင်ႇတေလႆႈပွၵ်ႈမိူဝ်းၶိုၼ်းႁိူၼ်းၽႂ်မၼ်းသေ တီႈႁိူၼ်းၵေႃႈ တေလႆႈယူႇႁင်းၵူၺ်း တႃႇၶၢဝ်းတၢင်း 7 ဝၼ်းၼႃႇ။ ႁူမ်ႈတင်းမူတ်း တေလႆႈၵဵပ်းတူဝ် တႃႇၶၢဝ်းတၢင်း 28 ဝၼ်းၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ မိူဝ်ႈလဵဝ်ၼႆႉၼေႃႈ မိူင်းႁူမ်ႈတုမ် လႆႈႁၢင်ႈႁႅၼ်း သၢႆၵၢၼ်မိၼ်ဝႆႉၼႆႉၼေႃႈ တႃႇတေႁပ်ႉဢဝ်ၵူၼ်းမိူင်းႁူမ်ႈတုမ် ဝႃႈတေပဵၼ်ၵူၼ်းမိူင်းႁူမ်ႈတုမ် ၵႂႃႇႁဵတ်းၵၢၼ်တီႈမိူင်းၵူဝ်းရီးယႃးၸၢၼ်းၼႆႉၼေႃႈ ယဝ်ႉၵေႃႈ မိူင်းၵျႃႇပၢၼ်ႇ မိူင်းမလေးသျႃး မိူင်းဢိၼ်းတီးယႃးၼႆႉၼေႃႈ မိူင်းယူးရူပ်ႉ ၸိူဝ်းၼႆႉၼႆႉၼေႃႈ ၵေႃႈ ၼမ်ယူႇမိူၼ်ၵၼ်ႁႃႉ။ မိူင်းၸိုင်ႈထႆးၵေႃႈပႃးၼႆႉၼေႃႈ။ ၵူၺ်းၵႃႈ ၵူၼ်းတီႈဢၼ်တေပွၵ်ႈမိူဝ်းၶိုၼ်းႁိူၼ်းၼၼ်ႉၼႆႉ တေလႆႈသိုဝ်ႉ တူဝ်ႁိူဝ်းမိၼ်ႁင်းၵူၺ်းၼႆႉၼေႃႈ။ ဢၼ်ၼႆႉၵေႃႈ မၢႆၶႂၢမ်းဝႃႈ သင်ဝႃႈ ၽႂ်ၽူႈလႂ် ဢမ်ႇမီးငိုၼ်းၵေႃႈ တေဢမ်ႇလႆႈမိူဝ်းႁႃႉ ၵွပ်ႈဝႃႈ တေဢမ်ႇမီးငိုၼ်းသိုဝ်ႉ တူဝ်ၶိူင်ႈမိၼ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီၼေႃႈ တွၼ်ႈတႃႇၵူၼ်းမိူင်းႁူမ်ႈတုမ်ၼႆႉၼေႃႈ။ သင်ဝႃႈ ၶႂ်ႈပွၵ်ႈမိူဝ်းၶိုၼ်းႁိူၼ်းၵေႃႈ လီယူႇၼႆႉၼေႃႈ။ သင်ဝႃႈမီးငိုၼ်းၼႆၵေႃႈ ယူႇၵွၼ်ႇၼႆႉၼေႃႈ ဢမ်ႇၸၢင်ႈႁဵတ်းၸိူင်ႉၶႃႈ။ သင်ဝႃႈမီးငိုၼ်းၼႆႉၼေႃႈ ငိုၼ်းပဵၼ်လွင်ႈယႂ်ႇၼႆႉၼေႃႈ။ မႃးၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ လၢႆလၢႆမိူင်းၼႆႉၼေႃႈ တေ ၵူတ်ႇၶူၼ်ႉႁႃ တူၼ်ႈတေႃၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ ၸိူဝ်ႉၽၼ်းမႂ်ႇ ၶူဝ်ႇဝိတ်ႉ 2019 ၼႆႉၼေႃႈ။ ယွၼ်ႉၸိူဝ်ႉမႅင်းတၢင်းပဵၼ် ၸိူဝ်ႉၽၼ်းမႂ်ႇ ၶူဝ်ႇဝိတ်ႉ 2019 ဢမ်ႇၼၼ် လႆႈတႄႇၵူတ်ႇထတ်းႁၼ် တီႈမိူင်းၶႄႇ လႄႈ ႁဵတ်းႁႂ်ႈၸိူဝ်ႉမႅင်း သိုပ်ႇၽႄႈလၢမ်း ၸွတ်ႇတူဝ်ႈၵႂႃႇ ၵူႈမိူင်းမိူင်း ၼႂ်းလုမ်ႈၾႃႉ ထိုင်တီႈမီးၵူၼ်း လူႉသဵင်ႈတၢႆ သုင်ထိုင် 200,000 ပၢႆ။ ၼႂ်းဝူင်ႈၼႆႉ လၢႆလၢႆၸိုင်ႈမိူင်း ၼႂ်းၵုၼ်ယူးရူပ်ႉ လႄႈ လၢႆၸႄႈမိူင်း ၼႂ်းၸိုင်ႈမိူင်းဢမေႇရိၵၢၼ်ႇ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ယွမ်းလူင်းၽွင်ႈယဝ်ႉသေ ယူႇတီႈလူင်ပွင်ၸိုင်ႈၽႂ်မၼ်းၵေႃႈ ႁၢင်ႈႁႅၼ်းတႃႇတေ လူတ်းယွမ်းပၼ်ပိူင်ၵုမ်းၵမ် ဢုပ်ႉပိူင်ႇဝၢၼ်ႈမိူင်း ၸွမ်းမၢႆမီႈငဝ်းလၢႆး ၶိုၵ်ႉၶၵ်ႉ ၶိူဝ်းၽိဝ် ဝႃႈၼင်ႇႁိုဝ် ၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်း ပေႃးတေၵႂႃႇမႃးလႆႈ လႄႈ ႁႂ်ႈပေႃးၸၢင်ႈႁဵတ်းၵၢၼ်လႆႈၵမ်ႈၽွင်ႈ ဝႃႈၼႆ။ ၵူၺ်းၵႃႈ ဢိင်ၼိူဝ်ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 လႆႈၽႄႈလၢမ်းၸွတ်ႇတူဝ်ႈလုမ်ႈၾႃႉၼႆသေ မိူဝ်ႈဝႃးဝၼ်းထီႉ 27 လိူၼ်ထူၼ်ႈ 4 2020 ၶႃႈ လိူၼ် 6 မႂ်ႇ 6 ၶမ်ႈ ပီတႆး 2114 ၼီႈ သိုဝ်ႇၶၢဝ်ႇ BBC ဢွၵ်ႇၼႄဝႆႉ ၵဵဝ်ႇလူၺ်ႈလွင်ႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ သပ်းၸႅင်ႈၶၢဝ်ႇ တီႈႁိူၼ်းႁေႃၶၢဝ်ၸွမ်ၸိုင်ႈၼၼ်ႉၼႃႇ ဝႃႈ တူဝ်ႇၼၼ်ႉထရမ်ႉၼႆႉၼေႃႈ လႆႈပိုၼ်ၽၢဝ်ႇ တေထတ်းထွင် ၶူၼ်ႉႁႃၶေႃႈမုၼ်း လိုၵ်ႉလပ်ႉၼႆႉၼေႃႈ လွင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ဢၼ်ၽႄႈလၢမ်း ႁၢႆႉႁႅင်းလႄႈ ႁဵတ်းႁႂ်ႈမီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် တင်းလုမ်ႈၾႃႉ သုင် 3 လၢၼ်ႉပၢႆ ဝႃႈၼႆ။ တူဝ်ႇၼၼ်ႉထရမ်ႉ သိုပ်ႇလၢတ်ႈထႅင်ႈဝႃႈ ယူႇတီႈၽူႈမီးပုၼ်ႈၽွၼ်း မိူင်းဢမေႇရိၵၢၼ်ႇ လႆႈတႄႇၵူတ်ႇထတ်း ႁႃၶေႃႈမုၼ်းလိုၵ်ႉလပ်ႉ ၸိူဝ်ႉမႅင်းတၢင်းပဵၼ် ၸိူဝ်ႉၽၼ်းမႂ်ႇ ၶူဝ်ႇဝိတ်ႉ 2019 ဢမ်ႇၼၼ် တူဝ်ၼၼ်ႉ တူဝ်ထူပ်းႁၼ်ၼႃႇ တီႈၼႂ်းဝဵင်းဢူႇႁၢၼ်ႇ ၸႄႈမိူင်းႁူဝ်ပႄႇ ၸိုင်ႈမိူင်းၶႄႇၼၼ်ႉ လႄႈ ႁဝ်းဢမ်ႇမီးလွင်ႈယုမ်ႇယမ် ၸမ်ၸႂ်ၵၼ်လႆႈ ၵူႈလွင်ႈယဝ်ႉ။ ယွၼ်ႉဝႃႈ ၸိူဝ်ႉမႅင်းၼႆႉ ထုၵ်ႇလီၵိုတ်းယိုတ်းလႆႈ လွင်ႈၽႄႈလၢမ်းၸိူဝ်ႉမႅင်း ၸဵမ်ၸိူဝ်း မိူဝ်ႈတႄႇၵူတ်ႇထတ်း ထူပ်းႁၼ်ၼႂ်းဝဵင်းဝူႇႁၢၼ်ႇၼၼ်ႉယဝ်ႉ ဝႃႈၼႆ။ ငဝ်းလၢႆးၵူၼ်းတိတ်းၸပ်း ၸိူဝ်ႉမႅင်းၶူဝ်ႇဝိတ်ႉ 2019 တီႈၸိုင်ႈမိူင်းဢမေႇရိၵၢၼ်ႇ ၶၢဝ်းတၢင်း 24 ၸူဝ်ႈမူင်း ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် တူဝ်းၶိုၼ်ႈထႅင်ႈ 23,196 ၵေႃႉ၊ ႁူမ်ႈၵူၼ်းပဵၼ်တင်းမူတ်း 1,010,507 ၵေႃႉ၊ ၵူၼ်းလူႉသဵင်ႈတၢႆ တူဝ်းၶိုၼ်ႈထႅင်ႈ 1,384 ၵေႃႉ၊ ႁူမ်ႈၵူၼ်းလူႉသဵင်ႈတၢႆတင်းမူတ်း မီးယူႇ 56,803 ၵေႃႉ၊ ၵူၼ်းယူတ်းယႃ ၸိုၼ်ႈၶႅၼ်းၶိုၼ်း မီးယူႇ 139,162 ၵေႃႉ ၼႆယဝ်ႉ။ တီႈမိူင်းထႆး မီးၵူၼ်းတိတ်းၸပ်းတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ထႅင်ႈၸဵတ်းၵေႃႉ၊ ႁူမ်ႈၵူၼ်းပဵၼ်တင်းမူတ်း မီးယူႇ 2,938 ၵေႃႉ၊ ၵူၼ်းတၢႆ တူဝ်းၶိုၼ်ႈထႅင်ႈသွင်ၵေႃႉ၊ ႁူမ်ႈၵူၼ်းလူႉတၢႆ တင်းမူတ်း မီးယူႇ 54 ၵေႃႉ၊ ယူတ်းယႃ ၸိုၼ်ႈၶႅၼ်းၶိုၼ်း မီးယူႇ 2,652 ၵေႃႉ၊ တိုၵ်ႉယူတ်းယႃတူဝ်ဝႆႉယူႇ 232 ၵေႃႉ ၼႆယဝ်ႉ။ မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 4 2020 လိူၼ် 6 မႂ်ႇ 7 ၶမ်ႈ ပီတႆး 2114 ၼီႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၽႄႈလၢမ်းၸွတ်ႇၵႂႃႇ 210 မိူင်း၊ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 တင်းမူတ်း မီးယူႇ 3,073,356 ၵေႃႉ၊ ၵူၼ်းလႆႈလူႉတၢႆၵႂႃႇၼႂ်းလုမ်ႈၾႃႉ 211,766 ၵေႃႉ၊ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီးယူႇ 924,637 ၵေႃႉ ၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ဢိင်ဢဝ်မႃးၶၢဝ်ႇတီႈၶွင် ၶၢဝ်ႇဝႅပ်ႉသၢႆႉၶွင်တႆးလွတ်ႈလႅဝ်း တႅမ်ႈတၢင်ႇဝႆႉၶႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၸိုင်ႈမိူင်းဢမေႇရိၵၢၼ်ႇၼႆႉၼေႃႈ တေၵူတ်ႇထတ်း သိူင်းလိူၵ်ႈၼႆႉၼေႃႈ သွၵ်ႈႁႃဝႃႈ တၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉ လုၵ်ႉတီႈလႂ်မႃးသေလႄႈ ႁဵတ်းသင်မၼ်းႁၢဝ်ႈႁႅင်း ယူႇဝၼ်းမိူဝ်ႈၼႆႉၼႆႉၼေႃႈ မီး 210 မိူင်းၼႆႉၼေႃႈ တီႈဢၼ် မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇဝၼ်းမိူဝ်ႈၼႆႉႁႃႉ တင်းမူတ်းၵေႃႈ 210 မိူင်းၼႆႉၼေႃႈ။ ထူဝ်ႈလူၵ်ႈၵေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇတီႈ 3 လၢၼ်ႉပၢႆၼႆႉၼေႃႈ မီးၵူၼ်းလႆႈလူႉတၢႆၵႂႃႇ 2 သႅၼ်ပၢႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈဢမ်ႇငၢႆႈၼႆႉၼေႃႈ တႃႇတေ ႁဵတ်းႁႂ်ႈ ယေႃးၵႃႇတၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 2019 လူင်ၼႆႉ ႁႂ်ႈပေႃးလႆႈႁၢႆၵႂႃႇ ၼႂ်းလူၵ်ႈၼႂ်းၵမ်ႇၽႃႇၼႆႉ ဢမ်ႇငၢႆႈၼႆႉၼေႃႈ။ မိူဝ်ႈလႂ်မီးယႃႈတႃႇတေမႃး ယူတ်းယႃတၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉ ႁႂ်ႈပေႃးႁၢႆၵႂႃႇၵမ်းလဵဝ်ၼႆႉၼေႃႈ။ ဢမ်ႇၼၼ်ၵေႃႈ မီးဝၵ်ႉသိၼ်းတႃႇတေမႃး ၵႅတ်ႇၶႄႁႄႉၵင်ႈ တၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 2019 လႆႈၼၼ်ႉ မိူဝ်ႈၼၼ်ႉၼႆႉၼေႃႈ မၼ်းၸင်ႇတေႁၢႆၵႂႃႇၼႂ်းလူၵ်ႈၼႂ်းၵမ်ႇၽႃႇလူင်ၼႆႉလႆႈၶႃႈ။ သင်ဝႃႈမီးဝၵ်ႉသိၼ်း တႃႇတေမႃးႁႄႉၵင်ႈမၼ်းလႄႈ ဢမ်ႇမီးယႃႈ တႃႇတေမႃးယူတ်းယႃႁႂ်ႈမၼ်းပေႃးႁၢႆၵႂႃႇၵမ်းလဵဝ်ၼႆႉ ဢၼ်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပႆႇမီးၼႆႉၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈဝႆႉသတိ ႁင်းၽႂ်ႁင်းမၼ်းၵူၺ်းၼႆႉၼေႃႈ။ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း ဢၼ်ဝႃႈၼၼ်ႉယဝ်ႉၶႃႈ။ ၶႃႈ ထၢမ်တႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပွၵ်ႈတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ် တင်းပီႈၼွင်ႉတႆးၶႃႈ ထႅင်ႈဝၼ်းၼႃႈၶႃႈ။ ၵေႃႈၵမ်းလိုၼ်းသုတ်းၼႆႉၼေႃႈ ၵေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇယဝ်ႉၼႆႉၵေႃႈ ဢွၼ်ၵၼ်ၵူတ်းတိတ်းတၢမ်းဝႆႉၼႆႉၼေႃႈ။ ၼႆႉ ၶႃႈၸၢႆးယွတ်ႈၼုမ်ႇၼႆႉၵေႃႈ တေလႆႈမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈတင်းၼမ်ၶႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်းပၼ်ၼႂ်းၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇ ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။